မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 17 လိူၼ်ထူၼ်ႈ 12 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇၼႂ်းမိူင်းႁဝ်း ၼႂ်းမိူင်းႁူမ်ႈတုမ်တူဝ်ႁဝ်းၶႃႈၼေႃႈ။ ၶၢဝ်ႇၼွၵ်ႈမိူင်းၵေႃႈ လီသူၼ်ၸႂ် ၵူၺ်းၵႃႈ ၶၢဝ်ႇၼႂ်းမိူင်းႁဝ်းၵေႃႈ ဢမ်ႇထုၵ်ႇလီလူင်လိုမ်းၼႆ ႁဝ်းၶႃႈဢဝ်ၶၢဝ်ႇၼႂ်းမိူင်းမႃး တေႃႇတႆႇၶႆႈၼႄၵၼ်ၼိတ်ႉၼိုင်ႈၶႃႈၼေႃႈ။ ၶၢဝ်ႇတၢင်းၼႂ်းမိူင်းႁဝ်းၶႃႈတႄႉၵေႃႈ ဢွၼ်တၢင်းသုတ်း ႁဝ်းတေမႃးတူၺ်း ၽၢႆႇတၢင်း PDF ၶဝ် ႁူမ်ႈၵၼ် 19 ၸုမ်း တၢင်ႇၸိုဝ်ႈၸုမ်းဝႃႈ RSA ၼႆၶႃႈၼေႃႈ။ ၼႂ်းၶဝ် 19 ၸုမ်းၼႆႉ လုၵ်ႉတီႈလႂ်မႃးၼႆ လုၵ်ႉဢဝ်တီႈ NUG မႃးၶႃႈၼေႃႈ။ လုၵ်ႉဢဝ်တီႈ NUG မႃး မိူဝ်ႈလဵဝ်ၼႆႉ NUG လႄႈတင်း PDF ၼႆႉ လႆႈဝႃႈတႅၵ်ႇငၢၵ်ႈၵၼ်ၵႂႃႇ ပဵၼ်သွင်ၽၢၵ်ႇဝႆႉၶႃႈၼေႃႈ။ ၵမ်းၼႆႉ ၽၢႆႇတၢင်း PDF ၶဝ်ၼႆႉ ႁၼ်ဝႃႈ NUG ၼႆႉ ၵုမ်ႇဢဝ်ၼမ်ႉမျၢတ်ႈၼမ်ႉတွၼ်း ၼိူဝ်ၵၢၼ်မိူင်းၵူၺ်း ဢမ်ႇလူင်းမိုဝ်းႁဵတ်းတႄႉတႄႉၼႆ PDF ၶဝ် တင်းမူတ်းတေမီးယူႇ 19 ၸုမ်း မႃးၽွမ်ႉၵၼ်သေလႄႈ တေၵေႃႇတင်ႈ ဢူၺ်းလီ 19 ၸုမ်းသေလႄႈ တေႃႇသူႈသိုၵ်းမၢၼ်ႈ ဢမ်ႇယူႇၽၢႆႇတႂ်ႈ ၶေႃႈၸီႉသင်ႇ ဢမ်ႇယူႇၽၢႆႇတႂ်ႈ ဢႃႇၼႃႇဢမ်းၼၢတ်ႈ NUG ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းဢၼ်ယူႇၽၢႆႇတႂ်ႈ NUG ၵေႃႈ တေမီးယူႇၸုမ်း PDF လၢႆလၢႆၸုမ်းယူႇၼေႃႈ။ ၵူၺ်းၵႃႈ တင်းမူတ်းတင်းသဵင်ႈ ဢၼ်မႃးၵေႃႇတင်ႈမႂ်ႇ ဢၼ်မႃးၵေႃႇတင်ႈမႂ်ႇ RSA ၼၼ်ႉတႄႉ တေမီးယူႇ 19 ၸုမ်းၶႃႈ။ ၵမ်းၼႆႉသမ်ႉ ဢၼ်ပဵၼ်ၵူၼ်းသိုၵ်း NUG ၶဝ်လႄႈ ၽူႈမီးၸၼ်ႉၼႂ်း NUG ၶဝ်ၼႆႉသမ်ႉ တေမီးယူႇ 40 ၵေႃႉ။ ဢၼ်ၼၼ်ႉၵေႃႈ တေပဵၼ်တပ်ႉသိုၵ်းယၢင်းၽိူၵ်ႇ KNLA ၶဝ် KNLA ၶဝ် ၺွပ်းၵႂႃႇၼႆၶႃႈၼေႃႈ။ ပွင်ႇဝႃႈ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်တူဝ်ႁဝ်းၶႃႈၼၼ်ႉၼႆႉ ဝၼ်းမိူဝ်ႈၼႆႉ ဢၼ်ၽွမ်ႉၵၼ်ၼၼ်ႉ တႅၵ်ႇငၢၵ်ႈၵၼ်ၵႂႃႇမူတ်းယဝ်ႉ။ ၵမ်းၼႆႉ တႅၵ်ႇငၢၵ်ႈၵၼ်ၵႂႃႇၵေႃႈ ၶိုၼ်းမႃးႁႃလွင်ႈၽွမ်ႉၵၼ်ယူႇၼႃႇ တွၼ်ႈတႃႇတေယူႇလွတ်ႈ။ ၵူၺ်းၵႃႈ လွၵ်းလၢႆးႁဵတ်းသၢင်ႈ ဢၼ်ၸၢဝ်းၶိူဝ်းၵေႃႈလီ ၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၶဝ်ၵေႃႈလီၼႆႉ တႃႇတေပေႉသိုၵ်းမၢၼ်ႈၼၼ်ႉ ဢမ်ႇမီးသဵၼ်ႈတၢင်းမၼ်းယဝ်ႉၼႆ တေလႆႈဝႃႈ သဵၼ်ႈတၢင်းဢွင်ႇပေႉၼၼ်ႉ လႆႈဝႃႈ ပိၵ်ႉၽၵ်းတူပႅတ်ႈယဝ်ႉၼႆၶႃႈၼေႃႈ။ ႁဵတ်းသင်လႄႈ ႁဝ်းၶႃႈဝႃႈၼၼ်လႃႇၼႆ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈ NUG ၶဝ်ၵေႃႈ တေယႃႉပႅတ်ႈ NUG ၼႆသေ တေၶိုၼ်းမႄးၵေႃႇတင်ႈမႂ်ႇ ယဝ်ႉၵေႃႈ ႁႂ်ႈပေႃးၸၢင်ႈပႃးၶဝ်ႈမႃး ၸၢဝ်းၶိူဝ်း ၸိူဝ်းဢၼ်ပႆႇလႆႈၶဝ်ႈပၢင်တိုၵ်း မိူၼ်ၸိူင်ႉၼင်ႇ တႆးႁဝ်းၶႃႈ လၢႆလၢႆၸုမ်း ၸိူဝ်းၼႆႉၵေႃႈ တေထုၵ်ႇၽိတ်ႈမွၵ်ႇပႃးယူႇ။ ၵူၺ်းၵႃႈ ပေႃးၶႃႈမႃးတူၺ်း တႆးႁဝ်းၶႃႈၼႆႉ ထၢင်ႇလႆႈတဵမ်ႁတ်းၶဝ်ႈ ၼႂ်း NUG ဢၼ်တေၵေႃႇတင်ႈမႂ်ႇၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈ NUG ၼၼ်ႉ မၼ်းဢဝ်ၵၢၼ်မိူင်း ၵၢၼ်သုၼ်ႇတူဝ် ပဵၼ်ယႂ်ႇႁႅင်းၼႃႇလၢႆၼႆ ၵမ်းၼႆႉသမ်ႉ ဢၼ်ၶဝ်မုင်ႈမွင်းသုင်သုတ်းၼၼ်ႉ ၶဝ်ဢမ်ႇၸႂ်ႈမုင်ႈမွင်းတႃႇတေၵူၼ်ႇပင်းသိုၵ်းမၢၼ်ႈ၊ ၶဝ်ၵူၺ်းမုင်ႈမွင်းဝႃႈ တေႁဵတ်းႁိုဝ်လႄႈ ႁႂ်ႈၶိုၼ်ႈမႃးပဵၼ်လူင်ပွင်ၸိုင်ႈလႆႈ ႁႂ်ႈဢႃႇၼႃႇသိုၵ်းမၢၼ်ႈၼၼ်ႉ တူၵ်းလူင်းၵႂႃႇသေလႄႈ ႁႂ်ႈလူင်ပွင်ၸိုင်ႈ NUG ၼၼ်ႉၵေႃႈ လႆႈၶိုၼ်ႈမႃးပဵၼ်လူင်ပွင်ၸိုင်ႈၼႆ ၶဝ်လႅပ်ႈမီးပၢႆးဝူၼ်ႉၸိူင်ႉၼၼ်ၵူၺ်းလႄႈ တႄႉဝႃႈ လၢႆလၢႆၸုမ်းၼၼ်ႉ ဢမ်ႇႁၼ်လီ ၵေႃႈဢွၼ်ၵၼ်ၸႅၵ်ႇထႅၵ်ႇၽႄဢွၵ်ႇမႃးၼေႃႈ။ မိူဝ်ႈလဵဝ်ၼႆႉ ဢၼ်ၽၢတ်ႇဢွၵ်ႇမႃးတႂ်ႈၵမ်မိုဝ်း NUG ၼႆႉ တေမီးယူႇ 19 ၸုမ်းယဝ်ႉၶႃႈ။ 19 ၸုမ်းၼႆႉၵေႃႈ ၶိုၼ်းမႃးၵေႃႇတင်ႈၸိုဝ်ႈတပ်ႉသိုၵ်းမႂ်ႇၼေႃႈ RSA ၼႆၶႃႈၼေႃႈ ပေႃးၶႃႈတွင်းၽိတ်းၶႃႈၼေႃႈ။ ၵမ်းၼႆႉသမ်ႉ NUG ၵေႃႈလၢတ်ႈဝႃႈ ပေႃးဝႃႈႁဝ်းတေၵႂႃႇလၢႆးၼႆႉၼႆ ႁဝ်းဢမ်ႇလႆႈၸၢဝ်းၶိူဝ်းၶဝ်ႈမႃးၼႆ ၵၢၼ်ႁဝ်းၵေႃႈတေဢမ်ႇဢွင်ႇ။ ႁဝ်းလူဝ်ႇယႃႉ NUG ဢၼ်ၵဝ်ႇၼႆႉသေလႄႈ ၶိုၼ်းတင်ႈဢၼ်မႂ်ႇ ႁႂ်ႈၸၢင်ႈၶဝ်ႈပႃးမႃး ၸၢဝ်းၶိူဝ်းၸိူဝ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ၵူႈၸုမ်းၸုမ်း။ ဢၼ်ၼႆႉပဵၼ် တူႇဝႃႇလႃႉ သူၺ်ႇလႃႉၼေႃႈ ဢၼ်ပဵၼ်ပရထႃးၼႃးထိပတီႇ ယၢၼ်မိူင်းယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ဢၼ်ပဵၼ်ပရထႃးၼႃးထိပတီႇ NUG ၼႆႉၶႃႈၼႃႇ မၼ်းၵေႃႈလၢတ်ႈဝႃႈ မၼ်းၸဝ်ႈလၢတ်ႈဝႃႈ တေၶိုၼ်းၽွႆႉၶိုၼ်းမႂ်ႇထႅင်ႈၵမ်းၼိုင်ႈ ႁႂ်ႈၵူႈၸၢဝ်းၶိူဝ်း ၸိူဝ်းလုၵ်ႉၽိုၼ်ႉတင်းလၢႆၸိူဝ်းၼႆႉ ပေႃးၸၢင်ႈၶဝ်ႈပႃးမႃးၼႆ။ ၵမ်းၼႆႉ ပေႃးဝႃႈၶဝ်ဢမ်ႇႁူမ်ႈဢဝ်ၵူႈၸၢဝ်းၶိူဝ်းၼႆႉ ၶဵၼ်တႅမ်ႈပၵ်းပိူင်လၵ်းမိူင်းၽွမ်ႉၵၼ်တႄႉ တႃႇဝႃႈ လၢႆလၢႆၸုမ်းတေၶဝ်ႈႁူမ်ႈၸွမ်းၵေႃႈ လႅပ်ႈတေပဵၼ်ၵႂႃႇလႆႈယၢပ်ႇတႄႉတႄႉၼေႃႈ။ ပေႃးမႃးတူၺ်း ၼႂ်းၽၢႆႇတႆးႁဝ်းၶႃႈၼႆႉ ဢမ်ႇဝႃႈတေပဵၼ်ၽၢႆႇပႃႇတီႇၵၢၼ်မိူင်းၵေႃႈလီ ၽၢႆႇတပ်ႉသိုၵ်းၵေႃႈလီၼႆႉ ဢမ်ႇၶဝ်ႈပႃးဝႆႉသေၽၢႆႇၶႃႈၼေႃႈ။ ဢမ်ႇဝႃႈၽၢႆႇ PDF ၼႆႉ ဢမ်ႇဝႃႈၽၢႆႇ NUG ၼႆႉ ၽၢႆႇတႆးႁဝ်းၶႃႈ ဢမ်ႇဝႃႈတေပဵၼ်ၽၢႆႇတပ်ႉသိုၵ်းၶႃႈၼေႃႈ ဢမ်ႇဝႃႈၽၢႆႇ SSPP ဢမ်ႇဝႃႈၽၢႆႇ RCSS ဢမ်ႇဝႃႈတေပဵၼ်ၽၢႆႇပႃႇတီႇၵၢၼ်မိူင်းၶဝ်ၼႆႉ ဢမ်ႇလႆႈၶဝ်ႈပႃးဝႆႉတီႈၼႆႈ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈၵူဝ်သိုၵ်းမၢၼ်ႈၶႃႈ လွင်ႈၶွင်လွင်ႈၼႆႉၼႃႇ။ တႆးႁဝ်းၶႃႈၼႆႉ ၸိူင်ႉႁိုဝ်လႃႇၼႆ တေပႂ်ႉတူၺ်းငဝ်းလၢႆး NUG ၶဝ်ၵွၼ်ႇ ၸွင်ႇၶဝ်တေဢႅပ်ႇဢွၼ်ႁူဝ်ၼမ်းၼႃႈၵႂႃႇလႆႈတႄႉတႄႉ ၸွင်ႇၶဝ်တေၵပ်းသိုပ်ႇၵပ်းသၢၼ်တေႃႇၼွၵ်ႈမိူင်းလႆႈတႄႉတႄႉၼႆ တႆးႁဝ်းၶႃႈတေတူၺ်းတီႈၼႆႈ။ ၵမ်းၼႆႉ သင်ၸိူဝ်ႉဝႃႈ ၶဝ်ဢမ်ႇၵပ်းသိုပ်ႇၵပ်းသၢၼ်လႆႈၼွၵ်ႈမိူင်းတႄႉတႄႉ ၼွၵ်ႈမိူင်းဢမ်ႇၸွႆႈထႅမ်တႄႉတႄႉၼႆ ဢဝ်တႆးႁဝ်းၶဝ်ႈၵႂႃႇၵေႃႈ တေဢဝ်တႆးႁဝ်းပဵၼ်ယိူဝ်ႇၵၢၼ်မိူင်းထႅင်ႈၵူၺ်း။ မၼ်းပဵၼ်သဵၼ်ႈတၢင်းတႃႇတေဢဝ်တႆးၼႆႉၶဝ်ႈၵႂႃႇသေၵေႃႈ ပဵၼ်ဢဵၼ်ႁႅင်းတွၼ်ႈတႃႇၶဝ် တွၼ်ႈတႃႇၶဝ်တေယဵပ်ႇယၢင်ႈသေလႄႈ ၶိုၼ်ႈၵႂႃႇ ၼႂ်းၸၼ်ႉလူင်ပွင်ၸိုင်ႈ မိူင်းႁူမ်ႈတုမ်ၼႆႉ မၼ်းပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ပေႃးႁဝ်းၶႃႈတူၺ်းၼႂ်းတၢင်းမိူဝ်ႈလဵဝ် သင်ဝႃႈ ပေႃးသိုၵ်းတႆးၶဝ်ႈၵႂႃႇၼႆ သိုၵ်းတႆးၵေႃႈတေလႆႈၵႂႃႇတေႃႇသူႈသိုၵ်းမၢၼ်ႈ။ ပေႃးၶဝ်တေႃႇသူႈသိုၵ်းမၢၼ်ႈပုပ်ႉၼႆ သင်ဝႃႈပေႉမႃး NUG ၵေႃႈလႆႈ သင်ဝႃႈသုမ်းမႃး တႆးၵေႃႈတၢႆ။ ယွၼ်ႉပိူဝ်ႈလွင်ႈၸိူဝ်းၼႆႉၼႆႉ မၼ်းပႆႇမီးလွင်ႈၶဵၼ်တႅမ်ႈပၵ်းပိူင်လၵ်းမိူင်းႁူမ်ႈၵၼ်ၼႆ တႃႇတႆးတေၸၢင်ႈၶဝ်ႈၵႂႃႇၼႂ်း NUG ၶဝ်ၼၼ်ႉၵေႃႈ ဢမ်ႇပဵၼ်ၵႂႃႇလႆႈ။ ၵမ်းၼႆႉ တႃႇတႆးႁဝ်းၶႃႈ ဢမ်ႇဝႃႈတေပဵၼ် SSPP RCSS ႁူမ်ႈပႃးတင်းပႃႇတီႇၵၢၼ်မိူင်း တေၶဝ်ႈၵႂႃႇၵမ်ႉယၼ်ပၼ်ႁႅင်းၽၢႆႇ PDF ၼႆၵေႃႈ ႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ ပႆႇမီးတႆးၸုမ်းလႂ်ၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ လွၵ်းလၢႆးလုၵ်ႉၽိုၼ်ႉ မိူင်းႁူမ်ႈတုမ်တူဝ်ၶႃႈၼၼ်ႉ ပႆႇမီးသဵၼ်ႈတၢင်းတႃႇတေဢွင်ႇမၢင်ႇထၢင်ႇသႃးလႆႈၶႃႈၼေႃႈ။ ၸုမ်းလႂ်သေဢမ်ႇဝႃႈၶႃႈၼေႃႈ။ ပေႃးမႃးတူၺ်းၽၢႆႇၼႂ်းယၢင်းၽိူၵ်ႇၶဝ်ၼႆၵေႃႈ တႅၵ်ႇၵၼ်မူတ်းယဝ်ႉၼေႃႈ။ ၽၢႆႇၼႂ်းယၢင်းၽိူၵ်ႇၵေႃႈ မိူၼ်ၸိူင်ႉၼင်ႇ DKBA BGF ၵႂႃႇႁူမ်ႈၵၼ်တင်းသိုၵ်းမၢၼ်ႈ တေႃႇသူႈ KNU ၼေႃႈ။ ၵမ်းၼႆႉ KNU ၼင်ႇၵၼ်ၵေႃႈ တႅၵ်ႇၵၼ်ၶႃႈၼေႃႈ။ KNU မိူၼ်ၸိူင်ႉၼင်ႇ မူႇတူဝ်ႇသီႇၽူဝ်းၶဝ် မၢင်ထႅင်ႈလၢႆးၼိုင်ႈ ၸုၵ်းမၼ်ႈယူႇလွင်ႈတၢင်း NCA။ ၵမ်းၼႆႉ KNU ပေႃးၸေႃႇႁေးၶဝ် KNU KNLA ၶဝ်သမ်ႉ ၸုၵ်းယူႇထႅင်ႈလၢႆးၼိုင်ႈ တေႃႇသူႈသိုၵ်းမၢၼ်ႈ။ ၵမ်းၼႆႉ ထႅင်ႈၸုမ်းၼိုင်ႈသမ်ႉ ၵႂႃႇတင်ႈၵေႃႉထူလေး ဢၼ်ပဵၼ်လုၵ်ႈၸၢႆးၽူဝ်မေးၼႆႉၶႃႈၼေႃႈ။ ၵမ်းၼႆႉၵေႃႈ ႁဵတ်းၼၼ်သေၵေႃႈ ၼႂ်းယၢင်းၶဝ်ၼႆႉၵေႃႈ တႅၵ်ႇၵၼ်ၵႂႃႇမူတ်းၼႃႇၶႃႈ။ ပဵၼ်ႁိင်ႇႁွႆႈမႅင်းသႅင်းၶႃႈၼေႃႈ။ ဢၼ်ၼႆႉၵေႃႈ တႃႇတေပေႉသိုၵ်းမၢၼ်ႈၵေႃႈ ဢမ်ႇႁၼ်သဵၼ်ႈတၢင်းမၼ်းၶႃႈၼေႃႈ။ ဢၼ်ၼႆႉ ၸင်ႇဝႃႈ ယွၼ်ႉပိူဝ်ႈသင်ၼႆ ၸုမ်းယိပ်းၵွင်ႈၵၢင်ႇၸိူဝ်းဢၼ်ဝႃႈ ဢၼ်ၶႂ်ႈလုၵ်ႉၽိုၼ်ႉသိုၵ်းမၢၼ်ႈၼႆႉ ႁႅင်းလႄႈ ဝၼ်းမိူဝ်ႈၼႆႉၼႆႉ တႅၵ်ႇၽႄၵၼ်ၵႂႃႇၼႆႉ ယွၼ်ႉပိူဝ်ႈႁဝ်းၶၢတ်ႇၽူႈၼမ်း ဢမ်ႇမီးၽူႈၼမ်း ဢၼ်ပဵၼ်ၸုတ်ႇသုၼ်ၵၢင်ႁဝ်းလႆႈၼေႃႈ။ မိူၼ်ၸိူင်ႉၼင်ႇ PDF ၶဝ်ၵေႃႇတင်ႈမႃးၵေႃႈ ၸုမ်းၵေႃႈၸုမ်းဝႆႉ ၸုမ်းၵေႃႈၸုမ်းဝႆႉၼႆ ၶဝ်ၵေႃႈ ဢမ်ႇမီးပိူင်ၽႅၼ်ၵၢၼ် သိုၵ်းၵေႃႈလီ ၽၢႆႇၽႅၼ်ၵၢၼ်ၵၢၼ်မိူင်းၵေႃႈလီၼႆ ဢမ်ႇၵႂႃႇၼႅဝ်းတၢင်းဢၼ်လဵဝ်ၵၼ်။ ယွၼ်ႉပိူဝ်ႈၸိူင်ႉၼႆ ၶဝ်ၵေႃႈတႅၵ်ႇပဵၼ်ႁိင်ႇႁွႆႈမႅင်းသႅင်းဝႆႉ။ ႁဵတ်းၸိူင်ႉၼႆသေလႄႈ တႃႇတေတေႃႇသူႈသိုၵ်းမၢၼ်ႈၼၼ်ႉ ၸိူင်ႉမႃးၵေႃႈဢမ်ႇပဵၼ်လႆႈ။ မိူဝ်ႈလဵဝ်ၼႆႉ ဢၼ်တေႃႇသူႈသိုၵ်းမၢၼ်ႈၼႆႉ တိုၵ်ႉၵႅၼ်ႇၶႅင်လႆႈလီလီၼႆၼႆႉ မၼ်းတေမီးသိုၵ်းၶၢင်လႄႈ သိုၵ်းယၶႅင်ႇၼႆႉ။ ပေႃးဝႃႈသိုၵ်းၶၢင်ၼႆႉ ဢမ်ႇၵႅၼ်ႇၶႅင်ၼႆ သိုၵ်းယၶႅင်ႇၵေႃႈ တေၺႃးၵိၼ်ၼမ်ထႅင်ႈ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈလဵဝ်ၼႆႉ ဢၼ်တေႃႇသူႈသိုၵ်းမၢၼ်ႈသေလႄႈ ပဵၼ်ၼမ်ႉၼိုင်ႈသဵင်လဵဝ်ဝႆႉ မိူဝ်ႈလဵဝ်ၼႆႉ မၼ်းတိုၵ်ႉမီးတပ်ႉသိုၵ်းယၶႅင်ႇလႄႈ တပ်ႉသိုၵ်းၶၢင် KIA ၵူၺ်း။ ပေႃးဝႃႈ ၼႂ်းတပ်ႉသိုၵ်းၶၢင် KIA သမ်ႉ လႆႈတိုၵ်းတႆးလႅင် လႆႈတိုၵ်းၼႃႇၵႃႉ ၼေႃႈ ယဝ်ႉၵေႃႈ လႆႈတိုၵ်းပျီႇတူႉၸိတ်ႉ ၼႂ်းမိူင်းၶၢင်လၢႆၸုမ်း။ ဢၼ်ၼၼ်ႉၵေႃႈ တိုဝ်ႉတၢင်းတႃႇတေၵႂႃႇပေႉသိုၵ်းမၢၼ်ႈၼႆႉၵေႃႈ ယၢပ်ႇဝႆႉယူႇ။ ၵမ်းၼႆႉ သိုၵ်းၶၢင်ၼႆႉသမ်ႉ ဢႃႇၶႃႇငီႈၽွင်ဝႆႉယူႇ။ ၼႂ်းမိူင်းတႆးၵေႃႈ လူဝ်ႇၽႅၼ်ၵၢၼ်သိုၵ်း၊ ၼႂ်းမိူင်းတႆးၼႆႉ လူဝ်ႇၸွႆႈ PDF ဢၼ်ယူႇၼႂ်းမိူင်းတႆး ၸွႆႈ ABSDF ဢၼ်ပဵၼ်သိုၵ်းလုၵ်ႈဢွၼ်ႇၵျွင်း ယူႇၼႂ်းမိူင်းတႆး ယူႇတီႈတၢင်းမိူင်းၵုတ်ႈ တၢင်းမိူင်းမိတ်ႈၶႃႈၼေႃႈ။ တေလႆႈ ၶၢင် KIA ၵေႃႈ တေလႆႈႁႅင်းမႃးၸွႆႈတၢင်းၼႆႉထႅင်ႈ။ ၵမ်းၼႆႉ မီးၶၢဝ်ႇမႃးဝႃႈထႅင်ႈ တင်းသိုၵ်းၶၢင် လႄႈတင်းဢိၼ်းတီးယႃး လၵ်ႉၶူဝ်မိုဝ်းၵၼ် တႃႇတေၵႃႉၶၢႆ ၶုတ်းဢဝ်ၶူဝ်းၶွင်တႂ်ႈလိၼ်။ ၵမ်းၼႆႉ ပေႃးဢိၼ်းတီးယႃးၶဝ်ႈမႃးပုပ်ႉႁႂ်ႈၼႆ ၶႄႇၼႆႉၵေႃႈ တေဢမ်ႇပေႃးၸႂ်၊ ၶႄႇၼႆႉၵေႃႈ တေပၼ်ႁႅင်းသိုၵ်းမၢၼ်ႈၼမ်လိူဝ်ၵဝ်ႇ တွၼ်ႈတႃႇတေမိပ်ႇသိုၵ်းၶၢင်။ ယွၼ်ႉပိူဝ်ႈႁၢင်ႈၼႆ ယွၼ်ႉပိူဝ်ႈမိူင်းၶႄႇလႄႈမိူင်းၵလႃးၼၼ်ႉ ၶဝ်ဢမ်ႇမႅၼ်ႈၵၼ်။ ၵမ်းၼႆႉ မိူင်းၵလႃးသမ်ႉ ၶဝ်ႈမႃးႁူမ်ႈမိုဝ်းၵၼ်တင်းသိုၵ်းၶၢင်လႄႈ တႃႇတေၶုတ်းၶူဝ်းၶွင်တႂ်ႈလိၼ် ဢဝ် လႄႈဢိူတ်ႉၼႆႉၶႃႈၼေႃႈ တႃႇတေဢဝ်သူင်ႇၶဝ်ႈၸူးမိူင်းၵလႃးၼေႃႈ။ ႁဵတ်းၼႆသေလႄႈ ၵမ်းၼႆႉ ပေႃးဝႃႈမၼ်းၵႂႃႇလၢႆးတၢင်းဢၼ်ၼႆႉၼႆ တႄႉဝႃႈ မိူင်းၶႄႇၵေႃႈ တေၵမ်ႉယၼ်ပၼ်ႁႅင်းသိုၵ်းမၢၼ်ႈထႅင်ႈတိုဝ်းလိူဝ်ၵဝ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးၶႃႈမႃးတူၺ်းလွၵ်းလၢႆးလဵၼ်ႈ မိၼ်းဢွင်ႇလႅင်ႇၼႆႉၼႆ တၢင်းၼိုင်ႈၼႆႉ ဝၢင်းၽႅၼ်တႃႇတေလိူၵ်ႈတင်ႈႁႂ်ႈလႆႈ၊ ထႅင်ႈတၢင်းၼိုင်ႈၼႆႉ ဢဝ်လွင်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ မႃးပဵၼ်ၼႃႈပဵၼ်တႃ မႃးယႃႉပႅတ်ႈတီႈသူၺ်ႇၵူဝ်ႇၵူႇ ၶႄႇပၵ်ႉၶႃႈၼေႃႈ၊ မႃးယႃႉပႅတ်ႈတီႈၼႆႈ ယဝ်ႉၵေႃႈ ဢဝ်တၢင်းၽိတ်းၼၼ်ႉ ထိုင်ပၼ်ဝႃႈပဵၼ် KNU ၶဝ်ဢိူဝ်ႈ။ ႁူမ်ႈမိုဝ်းၵၼ်တင်း BGF ႁူမ်ႈမိုဝ်းၵၼ်တင်းၶႄႇ DKBA သၢမ်ၽၢႆႇႁူမ်ႈမိုဝ်းၵၼ်ၼႆၵေႃႈမၢင် ၵမ်းၼႆႉ မၢင်ယွၵ်ႉယွႆႈၵွႆၼမ်ဢဝ်ၼႆ ႁွင်ႉဢဝ်ၽၢႆႇလွင်ႈမၼ်ႈၵိုမ်းၶွင်မိူင်းၶႄႇၶႃႈၼေႃႈ ဢၼ်ပဵၼ်ၵဵဝ်ႇၵပ်းလွင်ႈၵူၼ်းၵေႃႉၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉၶႃႈၼေႃႈ ႁွင်ႉဢဝ်ၶႄႇတူဝ်ၼႆႉမႃးႁႄ ယဝ်ႉၵေႃႈမၢၼ်ႈႁႄ ယဝ်ႉၵေႃႈႁွင်ႉဢဝ်ပႃးတင်းထႆးၼႆႉ ၶဝ်ႈၸႅတ်ႈသေ တီႈၶႄႇပၵ်ႉ တီႈသူၺ်ႇၵူဝ်ႇၵူႇၸွမ်းၶႃႈၼေႃႈ။ တီႈၼၼ်ႈၼႆႉ ပွင်ႇဝႃႈ မၢၼ်ႈၼႆႉ သိုၵ်းမၢၼ်ႈၼႆႉ လႆႈၼႃႈလႆႈတႃၵႂႃႇတဵမ်တဵမ်ဢႃႉ။ ၵမ်းၼႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ပၢႆႈၵႂႃႇတၢင်းလႂ်လႃႇၼႆ ပၢႆႈၶဝ်ႈမႃးယူႇၼႂ်းၼႃႈတီႈ တပ်ႉသိုၵ်းတႆးႁဝ်း မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼေႃႈ။ ဢမ်ႇဝႃႈတေပဵၼ်မိူင်းၵိုင်ၼႆ မိူဝ်ႈလဵဝ်ၼႆႉ မိူင်းၵိုင်ၼႆႉ တေမီးၼပ်ႉႁူဝ်ႁဵင်ၵေႃႉမၼ်းၶႃႈၼေႃႈ ၵႅင်ႉၶေႃးသဵၼ်ႇတိူဝ်ႇ ပၢႆႈမိူဝ်းယူႇၼႆႉ။ ၸင်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၵေႃႈ တေၽဵဝ်ႈတႄႉတႄႉၵေႃႈ ဢမ်ႇၸၢင်ႈၽဵဝ်ႈ ယွၼ်ႉဝႃႈၼႆ ထူင်ငိုၼ်းၶဝ်ၼႃႇႁႅင်းၼႃႇ ဢၼ်ပဵၼ်ၵႅင်ႉၶေႃးသဵၼ်ႇတိူဝ်ႇၼႆႉၶႃႈၼႃႇ တေၽဵဝ်ႈတႄႉတႄႉ ဢမ်ႇၸၢင်ႈ ယွၼ်ႉဝႃႈ တီႈမိူင်းၵိုင်ၼႆႉ မၼ်းဢမ်ႇၸႂ်ႈဢႃႇၼႃႇ ပႃႇတီႇမႂ်ႇသုင်ၸိုင်ႈတႆး မၼ်းပဵၼ်ဢႃႇၼႃႇဝႃႉ UWSA ၵူၺ်းၵႃႈ ယူႇၸွမ်းၵၼ်။ ႁဵတ်းၼၼ်သေ ၵမ်းၼႆႉ ပေႃးဝႃႈ မီးတၢင်းၽိတ်းမႃး တေၼႄသႂ်ႇ ပႃႇတီႇမႂ်ႇသုင်ၸိုင်ႈတႆး။ ပေႃးဝႃႈလႆႈၵိၼ်မႃး UWSA ၵေႃႈလႆႈၵိၼ်ၸွမ်းၽွင်ႈ။ ၵူၺ်းၵႃႈ UWSA ၼၼ်ႉ မၼ်းလၢတ်ႈဝႃႈ မၼ်းယူႇမိူင်းၵိုင်။ UWSA ၼၼ်ႉ ဢမ်ႇတွၼ်ႈယွမ်းႁပ်ႉသေပွၵ်ႈဝႃႈ မၼ်းယူႇမိူင်းၵိုင်ၼႃႇ၊ မၼ်းယူႇၼႂ်းၼႃမ်းပႃႇတီႇမႂ်ႇသုင်ၸိုင်ႈတႆးသေ သႂ်ႇသိူဝ်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆးသေ ယူႇဝႆႉ။ ၵမ်းၼႆႉ မၢၼ်ႈၵေႃႈ သမ်ႉလႆႈၵိၼ်ၸွမ်းၽွင်ႈၼႆၵေႃႈ လိၵ်ႈႁူလိၵ်ႈတႃသႂ်ႇၵၼ်ၼေႃႈ။ မီးယူႇသၢမ်ၽၢႆႇ ဢၼ်ႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ ၼႂ်းဝဵင်းမိူင်းၵိုင်။ ၼိုင်ႈၼႆႉ UWSA၊ သွင်မႃးၼႆႉ ပႃႇတီႇမႂ်ႇသုင်ၸိုင်ႈတႆး၊ သၢမ်မႃးၼႆႉ သိုၵ်းမၢၼ်ႈ။ သိုၵ်းမၢၼ်ႈၼၼ်ႉလႄႈ မၼ်းယူႇၼႂ်းဝဵင်းၼႆႉ မၼ်းၵေႃႈလႆႈၵိၼ်ၸွမ်းဢေႃႈ။ ယွၼ်ႉဝႃႈၼႆ ပေႃးမၼ်းလႆႈၵိၼ်ၸွမ်း မၼ်းၵေႃႈတေႁႃလွၵ်းလၢႆးတႃႇတေၽဵဝ်ႈ တႃႇသိုၵ်းမၢၼ်ႈၵေႃႈလႆႈၵိၼ်ၸွမ်း။ တႄႇဝႃႈ တၢင်းဢၼ်ၸမ်တၢင်ႇမိူင်းၼေႃႈ ဝႃႈၸမ်မိူင်းထႆးၼႆႉ ဢၼ်တၢင်းၸမ်တၢင်းမိူင်းလၢဝ်းၼႆႉ ဢၼ်ၸမ်ၵမ်ႇပူးၶျႃးၼႆႉ တီႈၼႆႈပိူၼ်ႈၽဵဝ်ႈၶဝ်ၼေႃႈ သမ်ႉ ၼၼ်ႉမႆႈသုၵ်ႉၵူႈၵူႈၵေႃႈၽဵဝ်ႈၼႆႉ မၢၼ်ႈၵေႃႈမႃးၽဵဝ်ႈၸွမ်းၶႃႈ။ တွၼ်ႈတႃႇသင် ႁႂ်ႈထႆးၶဝ်ႁူႉဝႃႈ မၢၼ်ႈၼႆႉၽဵဝ်ႈတႄႉ။ ထၢမ်ဝႃႈ ထႆးၶဝ်ယုမ်ႇႁႃႉ၊ ထႆးၵေႃႈဢမ်ႇယုမ်ႇ၊ ၵူၺ်းၵႃႈ မီးတၢင်းလိူၵ်ႈ။ ၵမ်းၼႆႉ ဢမေႇရိၵၢၼ်ႇၶဝ်ယုမ်ႇႁႃႉၼႆ ၶဝ်ၵေႃႈဢမ်ႇယုမ်ႇႁႃႉ။ မၼ်းပေႃးတေတဵၵ်းတဵၵ်းတဵၵ်းၵေႃႈ ဢမ်ႇပွင်ႇသင်။ ၵမ်းၼႆႉ ၶႄႇၼႆႉ ဢဝ်တူဝ်ၶဝ်မႃးၸွမ်း။ တႄႇဝႃႈ ႁဝ်းဢၼ်သူၶႂ်ႈႁဝ်းၽဵဝ်ႈၼၼ်ႉ ႁဝ်းၽဵဝ်ႈတဵမ်တီႈဢႃႉၼႆ ႁႂ်ႈဢဝ်ၶိူင်ႈမိၼ်ၼႆႉ ယိုဝ်းပႅတ်ႈ ယွၵ်ႇယွႆႈၵွႆမူတ်းယဝ်ႉၶႃႈၼေႃႈ။ သူၺ်ႇၵူဝ်းၵူႇၼႆႉၶႃႈၼႃႇ ၶႄႇပၢၵ်ႇၼႆႉ ၵမ်းၼႆႉ ဢဝ်ၶႄႇၼႆႉ မႃးတူၺ်းၸွမ်းၼႆႉ ပွင်ႇဝႃႈ ၶဝ်ႁဵတ်းတႄႉ။ ၵမ်းၼႆႉ တၢင်းတၢင်းၼိုင်ႈ ဢဝ်မိူဝ်းလၵ်ႉသူင်ႇဝႆႉ ၼႂ်းမိူင်းတႆးၶႃႈၼႆႉၼႃႇ တင်းတၢင်ႉယၢၼ်း တင်းမိူင်းယႆ ၸိူဝ်းၼႆႉ လႅပ်ႈတေမီးၼမ်ၵႂႃႇၼေႃႈ။ ဢၼ်ၼၼ်ႉလႄႈ တင်းၵေးသီး တင်းမိူင်း တင်းလၢႆးၶႃႈ တင်းမိူင်းၼွင် တင်းမိူင်းၵိုင် ၸိူဝ်းၼႆႉၵေႃႈ တေမီးၼမ် ပွတ်းသၢႆမိူင်းသူႈ ၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉၼႆႉ မၢၼ်ႈၼႆႉ မၼ်းၽဵဝ်ႈတၢင်းၼိုင်ႈ ပွႆႇမိူဝ်းတၢင်းၼိုင်ႈ ယွၼ်ႉပိူဝ်ႈမၼ်းတိုၵ်ႉလႆႈၵိၼ်ၸွမ်းဢႃႉ။ သင်ဝႃႈ ဝၼ်းၼိုင်ႈ မိူဝ်းၼႃႈမႃးၼႆႉ ပေႃးမၼ်းလူဝ်ႇတိုၵ်း သိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈလီ လူဝ်ႇတိုၵ်းသိုၵ်း UWSA ၵေႃႈလီ မၼ်းတေလွင်ႈတၢင်းဝႃႈ UWSA လႄႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ ႁဝ်းတေမႃးတိုၵ်းဢႃႉ။ ပေႃးၶဝ်တိုၵ်းတီႈၼႆႈၼႆ ၶဝ်သိုၵ်းမၢၼ်ႈၼႆႉ တေလႆႈၼမ်ႉမျၢတ်ႈၼမ်ႉတွၼ်းထႅင်ႈ။ ၼိုင်ႈၼႆႉ လႆႈငိုၼ်းတီႈၵႅင်ႉၶေႃးသဵၼ်ႇတိူဝ်ႇ၊ သွင်မႃးၼႆႉ လႆႈၼမ်ႉမျၢတ်ႈၼမ်ႉတွၼ်းတီႈမိူင်းၶႄႇထႅင်ႈၼႃႇ။ မၢၼ်ႈၼႆႉ တေလဵၼ်ႈၵဵမ်းမၼ်းၼႆႉၵႂႃႇလႄႈလႄႈ။ ယွၼ်ႉပိူဝ်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ မိူဝ်ႈလဵဝ်ၼႆႉ မိူင်းထႆးၵေႃႈ ၽဵဝ်ႈတဵမ်တီႈဢႃႉၼႃႇ။ တွၼ်ႈတႃႇတေပိုတ်ႇပၢင်တိုၵ်းတေႃႇၵမ်ႇပူးၶျႃးၼၼ်ႉ ဢဝ်လွင်ႈတၢင်းၵႅင်ႉၶေႃးသဵၼ်ႇတိူဝ်ႇၼႆႉၵေႃႈ လွင်ႈၼိုင်ႈႁေ တႃႇတေယူႇၼႂ်း လွင်ႈမၢၼ်ႇမႅၼ်ႈ ၼႂ်းၵၢၼ်တေႃႇသူႈၶႃႈၼေႃႈ။ ၼိုင်ႈၼႆႉ ႁဝ်းၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ၊ သွင် ၵမ်ႇပူးၶျႃး လုၵ်ႉလၢမ်းႁဝ်း ဝၢင်းမၢၵ်ႇသႂ်ႇႁဝ်း။ ဢၼ်ၼႆႉ ထႆးၶဝ် ၸုၵ်းၼိူဝ်ပေႃႇလသီႇ ယိူင်းဢၢၼ်းဢၼ်ၼႆႉသေလႄႈ တေႃႇသူႈဝႆႉယူႇၶႃႈၼေႃႈ။ ၵေႃႈၼႂ်းၵႅင်ႉၶေႃးသဵၼ်ႇတိူဝ်ႇၼႆႉ မီးတၢင်းလိူၵ်ႈၶႃႈ။ ၼႂ်းၵမ်ႇပူးၶျႃးၼႆႉ ထႆးၶဝ်ၵေႃႈ ယႃႉပႅတ်ႈၼမ်ၼႃႇယဝ်ႉၶႃႈၼေႃႈ။ ႁူင်းၶွင် ႁူင်းႁဵတ်းသၢင်ႈ ႁူင်းႁဵတ်းၵၢၼ်ၶွင်ၶဝ်ၼၼ်ႉ ထႆးဢဝ်ၶိူင်ႈမိၼ် F-16 ၶိူင်ႈမိၼ်ၵျိပ်ႉၽဵၼ်ႇၼႆႉ ၵႂႃႇမၢင်ႉပႅတ်ႈ ၵွႆၼမ်ၼႃႇယဝ်ႉၶႃႈၼေႃႈ။ ဢမ်ႇၶႂ်ႈမီးတီႈယူႇဢႃႉ။ ၵမ်းၼႆႉ တီႈသူၺ်ႇၵူဝ်ႇၵူႇ KK ပၢၵ်ႉ ဝႃႈၸိူင်ႉၼႆၵေႃႈ သိုၵ်းမၢၼ်ႈမၢင်ႉတဵမ်တီႈၶႃႈၼႃႇ မီးတီႈယူႇဢႃႉ။ ၵမ်းၼႆႉ တၢင်းပၢင်သၢင်းၼႆႉၵေႃႈ ပၢင်သၢင်းၼႆႉ ယွၼ်ႉပိူဝ်ႈယူႇတီႈၶဝ် ဢမ်ႇႁတ်းဢဝ်ဝႆႉဢႃႉၼႃႇ။ မိူင်းလႃးၵေႃႈ ၽၢႆႇတၢင်းၸဝ်ႈထိၼ်ႇလိၼ်ၶဝ်ၵေႃႈ ဢမ်ႇႁတ်းဢဝ်ဝႆႉ။ ၵမ်းၼႆႉ တၢင်းၵူဝ်းၵၢင်ႉၵေႃႈ ပႆႇႁတ်းဢဝ်ဝႆႉၶႃႈၼေႃႈ။ တၢင်းပွတ်းလဝ်ႉၵၢႆး တေလႆႈမႃးယူႇတၢင်းလႂ်လႃႇၼႆ တေလႆႈမႃးယူႇၼႂ်းၵၢင်မိူင်းတႆးၶႃႈ။ ဢမ်ႇဝႃႈတေပဵၼ်တၢင်းယၢၼ်းၼႆ မိူင်းယႆၼႆၼႃႇ ၸိူဝ်းၼႆႉ မၼ်းတေပဵၼ်ပိုၼ်ႉတီႈၵႅင်ႉၶေႃးသဵၼ်ႇတိူဝ်ႇ ယဝ်ႉၵေႃႈ မိူင်းၵိုင် ဝႃႈလၢႆးၶႃႈ ဝႃႈၸိူဝ်းၼႆႉ တေပဵၼ်ပိုၼ်ႉတီႈၵႅင်ႉၶေႃးသဵၼ်ႇတိူဝ်ႇ။ ဢမ်ႇၼၼ်ၵေႃႈ ပွတ်းသၢႆၼမ်ႉၸၢင်ၼႆ ပွတ်းၵုၼ်ႁိင်းၼႆ ဢၼ်ၸိူဝ်းၼႆႉၵေႃႈ ၸၢင်ႈၵိူတ်ႇၶိုၼ်ႈလႆႈ ယွၼ်ႉပိူဝ်ႈမီးၸုမ်းယိပ်းၵွင်ႈၵၢင်ႇယူႇဝႆႉၶႃႈၼေႃႈ။ ဢမ်ႇဝႃႈၵႅင်ႉၶေႃးသဵၼ်ႇတိူဝ်ႇၼႆႉ တိုၼ်းတေၶဝ်ႈၼႂ်းၵၢင်မိူင်းဢႃႈ တီႈလဵဝ် ယွၼ်ႉဝႃႈ ပေႃးယူႇၸွမ်းၸိူဝ်းၼႆႉ မၼ်းယူႇဢမ်ႇလႆႈဢႃႈၼေႃႈ၊ ယူႇၸွမ်းလႅၼ်လိၼ်ၸိူဝ်းၼႆႉ ယူႇဢမ်ႇလႆႈဢႃႈ။ ယွၼ်ႉပိူဝ်ႈ ၼိုင်ႈၼႆႉ ၵဵဝ်ႇၶွင်ႈတၢင်းၵၢၼ်မိူင်းၶႃႈၼေႃႈ။ ပေႃးဝႃႈႁဝ်းၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇလႆႈၼႆ တၢင်ႇမိူင်းတေႁၼ်လီၼႆ မၢၼ်ႈၵေႃႈၸႂ်ႉလွၵ်းလၢႆးၼႆၶႃႈၼေႃႈ။ တႄႇဝႃႈ ပေႃးဝၼ်းတၢင်းၼႃႈၼႆ ပေႃးဝႃႈ မၢၼ်ႈၼႆႉ ပေႃးမၼ်းလူဝ်ႇလိုပ်ႈဝႃႉၶိုၼ်းမိူဝ်းၶိုၼ်းတီႈယူႇၵဝ်ႇမၼ်းၼႆ မၼ်းတေဢဝ်လွင်ႈတၢင်းဢၼ်ဝႃႈ ဝႃႉၼႆႉ လဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇ ပေႃးဝႃႈဢဝ်ၶေႃႈၼႆႉသေလဵၼ်ႈၸွမ်းၼႆ ၶႄႇၵေႃႈတေဢမ်ႇၸၢင်ႈဝႃႈႁိုဝ်တႄႉတႄႉၼႃႇ။ တႄႇဝႃႈမၢၼ်ႈၼႆႉ ပွႆႇႁႂ်ႈမီးၼႂ်းၼႃႈတီႈဝႃႉတႄႉတႄႉၵွၼ်ႇ ၵႅင်ႉၶေႃးသဵၼ်ႇတိူဝ်ႇၼႃႇ မီးၼႂ်းၼႃႈတီႈဝႃႉ ဝႃႉၵေႃႈလၵ်းလႅမ်ထႅင်ႈၼႃႇ ဢဝ်ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်ယိူဝ်ႇၼႃႇ ယူႇၼႂ်းၼႃႈပႃႇတီႇမႂ်ႇသုင်ၸိုင်ႈတႆး ယွၼ်ႉပိူဝ်ႈယူႇၼႂ်းၼၼ်ႉ သႂ်ႇသိူဝ်ႈၶူဝ်းပႃႇတီႇမႂ်ႇသုင်ၸိုင်ႈတႆး ယူႇဝႆႉတေႃႇထိုင်မိူဝ်ႈၼႆႉၶႃႈၼေႃႈ။ ဢၼ်ဢုပ်ႉပိူင်ႇမိူင်းၵိုင် ၸူးၸႃး ၵေးသီး ပွတ်း ၸူးၸႃးလၢႆးၶႃႈ ၸိူဝ်းၼႆႉ ပဵၼ်သိုၵ်း UWSA လႄႈတင်း SSPP SSA ၶႃႈၼေႃႈ။ သွင်ၸုမ်းၼႆႉ ႁူမ်ႈမိုဝ်းၵၼ်ဝႆႉ ၵူၺ်းၵႃႈဝႃႈ မၼ်းဢွၵ်ႇၼႂ်းၼႃႈသိုၵ်း UWSA မၼ်းဢွၵ်ႇၼႂ်းၼႃႈသိုၵ်းပႃႇတီႇမႂ်ႇသုင်ၸိုင်ႈတႆး။ ၵမ်းၼႆႉ ပေႃးဝႃႈ မၢၼ်ႈၼႄးမႃးၼႆ မၢၼ်ႈတေၼႄးၽႂ်ၼႆ ၵေႃႈၼႄးပႃႇတီႇမႂ်ႇသုင်ၸိုင်ႈတႆးၶႃႈၼႃႇ။ တေၼႄးပႃႇတီႇမႂ်ႇသုင်ၸိုင်ႈတႆး ပေႃးဝႃႈမၼ်းၶႂ်ႈပႃႇတီႇမႂ်ႇသုင်ၸိုင်ႈတႆးထွႆ ဢဝ်လွင်ႈတၢင်းၵႅင်ႉၶေႃးသဵၼ်ႇတိူဝ်ႇၼႆႉသေလႄႈ တေႃႇသူႈ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ မၼ်းတေလႆႈႁိုဝ်ၼႆ မၼ်းၵမ်းလိုၼ်းသုတ်းမႃးၼႆ မၼ်းၵေႃႈတိုၼ်းတေလႆႈႁူမ်ႈမၢၼ်ႈၶိုၼ်းၵူၺ်းၼႃႇ။ ပေႃးမၼ်းဢမ်ႇႁူမ်ႈၵဝ်ၼႆ ၵဝ်တေပိုတ်ႇပၢင်တိုၵ်း တီႈမႂ်းလဵင်ႉၵွင်ႈၵႅင်ႈၶေႃးသဵၼ်ႇတိူဝ်ႇၼႆႉ ၵဝ်တေပိုတ်ႇပိုၼ်ၽႄႈၼႄပိူၼ်ႈၼႆ။ မၢၼ်ႈၼႆႉ မၼ်းတေၸႂ်ႉလၢႆးၼႆႉၶႃႈၼႃႇ။ မၢၼ်ႈတိုၵ်းပႅတ်ႈယင်း KNU ၼေႃႈ။ ၵူၺ်းၵႃႈ ဢမ်ႇၸႂ်ႈ KNU ၵေႃႉႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ။ ဢၼ်ႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ ပဵၼ် BGF ၸေႃးၶျီႇတူႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ပဵၼ်ၸဝ်ႈသၢၼ်းဢွင်ႇ DKBA ၼႆႉ ၶဝ်သွင်ၸုမ်းၼႆႉ ယွၼ်ႉပိူဝ်ႈမီးတၢင်းၽိတ်းၼႆ မၢၼ်ႈႁူႉတဵမ်တဵမ်လႄႈ ပေႃးၶိူဝ်းသွင်ၵေႃႉၼႆႉ ဢမ်ႇႁူမ်ႈၵဝ်ၼႆ ၵဝ်တေယိုဝ်းပႃးၶိူဝ်း။ ယွၼ်ႉပိူဝ်ႈသွင်ယၢင်းသွင်တူဝ်ၼႆႉသမ်ႉ ဢမ်ႇၶႂ်ႈႁဵတ်းၵၢၼ်ပၼ်မိူင်းယၢင်း ဢမ်ႇၶႂ်ႈၵၢၼ်ပၼ်ၸိူဝ်ႉၸၢတ်ႈယၢင်းမၼ်း သမ်ႉလူဝ်ႇလႆႈဢဝ်ၵႅင်ႉၶေႃးသဵၼ်ႇတိူဝ်ႇၼႆႉ လဵင်ႉတွင်ႉၶႃႈ။ ၶႃၵေႃႈ ဢမ်ႇမီးတၢင်းလိူၵ်ႈ ၶႃၵေႃႈ ၵႃႈလႆႈယွမ်းႁူမ်ႈမၢၼ်ႈသေလႄႈ ယွမ်းႁၵ်းလင်ယၢင်းႁဝ်းၶိုၼ်းၶႃႈ။ ဝၼ်းမိူဝ်းၼႃႈမႃးၼႆႉ ႁဝ်းၵူဝ်တႆးႁဝ်း မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၵူဝ်မၼ်းၵိူတ်ႇၶိုၼ်ႈ လွၵ်းလၢႆးၼႆႉၶိုၼ်း။ ပေႃးမႂ်းဢမ်ႇႁူမ်ႈၵဝ်ၼႆ ၵဝ်တေဢဝ်လွင်ႈတၢင်းၵႅင်ႉၶေႃးသဵၼ်ႇတိူဝ်ႇၼႆႉ လၢတ်ႈၼႄပိူၼ်ႈၼႃႇ။ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်း ၶဝ်တေလႆႈၽၢင်ႉသတိတႄႉတႄႉၶႃႈ။ ဢၼ်ၼႆႉ မၢၼ်ႈၼႆႉ မၼ်းတိုၼ်းတေၸႂ်ႉၽႅၼ်ၵၢၼ်ပတိယေႇ လွၵ်းလၢႆးတူဝ်ၼႆႉၶႃႈၼႃႇ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇႁဵတ်းသင်တင်းမၢၼ်ႈၼေႃႈ။ မၢင်ပိုၼ်ႉတီႈ ဢၼ်ၸွႆႈမၢၼ်ႈၼႆႉၵေႃႈ လႆႈၸွႆႈဢႃႈ ၸွႆႈလပ်ႉလပ်ႉ။ ပိူဝ်ႈၼၼ်လႄႈ ႁဝ်းတေဢမ်ႇလၢတ်ႈလွင်ႈသူ လဵင်ႉၵႅင်ႉၶေႃးသဵၼ်ႇတိူဝ်ႇဝႆႉၼႆႉ သူၵေႃႈလႆႈၵိၼ် ႁဝ်းၵေႃႈလႆႈၵိၼ် ၽေးၽေးလဵဝ်ၵၼ် ၶိုင်ႈတေႃႇၶိုင်ႈ။ ၼၼ်ႉၵေႃႈ ႁဝ်း 50 သူ ၼၼ်ႉၵေႃႈ သိုၵ်းမၢၼ်ႈ 30 ၼၼ်ႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆး 70 ၼႆႉ ၶွင်လူႇၵမ်ႇယၢင်ႇ တင်းယူႇလႄႈထႅင်ႈ 70 ၵေႃႈ မၼ်းၵေႃႈတေဢမ်ႇလႆႈ 70 ၵေႃႈ မၼ်းၵေႃႈတေလႆႈ 35 ၵူၺ်းၼႃႇ။ ၵမ်းလိုၼ်းသုတ်းမႃးၵေႃႈ တေမွၵ်ႈၼၼ်ႉၶႃႈၼေႃႈ။ ဢၼ်ၼႆႉ မၼ်းၸၢင်ႈပဵၼ်ၵႂႃႇလႆႈသုင်တႄႉတႄႉၼႆႉ ႁဝ်းၶႃႈ ၶႂ်ႈႁႂ်ႈ တပ်ႉသိုၵ်းတႆးႁဝ်း ၽိူဝ်ႇတေပဵၼ်ပႂ်ႉပဵၼ်ၶိူင်ႈမိုဝ်းပိူၼ်ႈ ဢဝ်သိုၵ်းႁၢၼ်ႁဝ်းၶႃႈ ၵႂႃႇပဵၼ်ၶိူင်ႈမိုဝ်းပိူၼ်ႈ ဢဝ်သိုၵ်းႁၢၼ်ႁဝ်းၶႃႈ ၵႂႃႇတၢႆတႅၼ်းတၢင်ပိူၼ်ႈတႄႉၼႆႉ တႃႇၶူင်ၽွမ်ႉမၼ်းသေလႄႈ မိူဝ်ႈႁဝ်းဢမ်ႇတိုၵ်းသိုၵ်းမၢၼ်ႈၼၼ်ႉ ႁဝ်းၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ ထႅင်ႈတၢင်းၼိုင်ႈၼႆႉလႄႈ တေလီယူႇၶႃႈၼေႃႈ။ ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ တႃႇတေသိုဝ်ႉၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးၼၼ်ႉ ငၢႆႈတီႈသုတ်းဢႃႈ။ ဢဝ်မိုဝ်းလဵၼ်ႈဢဝ်ၸိူင်ႉၼႆၵူၺ်း။ ယွၼ်ႉပိူဝ်ႈသင်ၼႆ ၵႅင်ႉၶေႃးသဵၼ်ႇတိူဝ်ႇၼႆႉ သိုဝ်ႉလႆႈထိုင်မိူင်း ပဵၼ်ၸၼ်ႉၸိုင်ႈမိူင်း။ ႁုၼ်းသဵၼ်ႇၶဝ် ပေႃႈလုၵ်ႈၼႆႉ ဢႃႇၼႃႇတဵမ်မိူင်းဢႃႈ၊ ပဵၼ်ၽူႈၼမ်းဝၢၼ်ႈမိူင်းၵမ်ႇပေႃးတီးယႃး။ ၵႅင်ႉၶေႃးသဵၼ်ႇတိူဝ်ႇ ယင်းသိုဝ်ႉလႆႈ။ ၽူႈၼမ်းမိူင်းလၢဝ်း မိူဝ်ႈလဵဝ်ၼႆႉၵေႃႈ ပၢႆႈၵႂႃႇၸူးလၢဝ်းထႅင်ႈၼႃႇ၊ ပၢႆႈၵႂႃႇၸူးလၢဝ်းထႅင်ႈ။ မိူၼ်ၸိူင်ႉၼင်ႇ ၸဝ်ႈဝူၺ်ႇၼႆႉ ၸဝ်ႈဝူၺ်ႇၼႆႉ ယူႇတီႈလႅၼ်လိၼ် သၢမ်လႅမ်ႇထွင်းၶမ်းၶႃႈၼေႃႈ။ ဢၼ်တိတ်းၸပ်းတႃႈၶီႈလဵၵ်း မႄႈသၢႆၶႃႈၼေႃႈ။ ယဝ်ႉၵေႃႈ ၽင်ႇငုၼ်းၵေႃႈ ၽင်ႇလၢဝ်းၼႆႉ တီႈၼႆႈ ၸဝ်ႈဝူၺ်ႇၼႆႉၵေႃႈ မီးၵႅင်ႉၶေႃးသဵၼ်ႇတိူဝ်ႇ ယူႇၼႂ်းၵမ်မိုဝ်းမၼ်း။ လၢဝ်းၵေႃႈ ဢမ်ႇႁဵတ်းသင်ၶႃႈ။ ယွၼ်ႉပိူဝ်ႈလၢဝ်းၵေႃႈ တေလႆႈ လူင်ပွင်ၸိုင်ႈလၢဝ်းၵေႃႈ တေလႆႈၵိၼ်ၸွမ်းတီႈၼႆႈထႅင်ႈ။ တႄႇဝႃႈ မိူဝ်ႈလဵဝ်ၼႆႉ ႁုၼ်းသဵၼ်ႇၶဝ်ၼႆႉ ပိူၼ်ႈတၢပ်ႈပၼ်တဵမ်တီႈၼႆႉ လွင်ႈတၢင်းသင် လွင်ႈတၢင်းၵႅင်ႉၶေႃးသဵၼ်ႇတိူဝ်ႇၶႃႈၼႃႇ မိူဝ်ႈလဵဝ်ၼႆႉၼႃႇ ဢၼ်ပိူၼ်ႈတိုၵ်းၶဝ်ႈၵူႈၽၢႆႇၼႆႉ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ၵမ်းၼႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းၸၢင်ႈၵႂႃႇတၢင်းလႂ်ဝႃႈၼႃႇ။ ပေႃးဝႃႈ ၽႂ်ၺွပ်းလႆႈၵေႃႈ သူင်ႇမၼ်းၶႄႇ တေသူင်ႇမၼ်းၶႄႇၼႆႉ မၼ်းမီးတၢၼ်ႇတၢႆၶႃႈၼႃႇ။ ၶဝ်တေ ငိုၼ်းၶဝ်ၼၼ်ႉ ၶဝ်တေႁိုဝ်ၼႆ ၶဝ်တေဢဝ်မိူဝ်းလဵင်ႉၸုမ်းယိပ်းၵွင်ႈၵၢင်ႇ ၸုမ်းလႂ်တေပၼ်ပိုၼ်ႉတီႈယူႇၶဝ်လႆႈ ၸုမ်းလႂ်တေႁူမ်ႇလူမ်ႈပၼ်ၶဝ်လႆႈ ၸုမ်းလႂ်တေမီးၶဝ်ႈမီးၼမ်ႉလဵင်ႉၶဝ်လႆႈ။ လွင်ႈငိုၼ်းၼၼ်ႉတႄႉ ၶဝ်ဢမ်ႇမႆႈၸႂ်ၶႃႈၼႃႇ။ ငိုၼ်းၶဝ်ၼၼ်ႉ ပေႃးဝႃႈပဵၼ်ငိုၼ်းတေႃႇလႃႇၼႆ ၼပ်ႉပဵၼ်လၢၼ်ႉလၢၼ်ႉမၼ်းၶႃႈၼေႃႈ၊ လၢၼ်ႉလၢၼ်ႉတေႃႇလႃႇ။ ယွၼ်ႉပိူဝ်ႈၼၼ် ငိုၼ်းၼႆႉ ၶဝ်ၼမ်ႁႅင်းၼႃႇ ၵႅင်ႉၶေႃးသဵၼ်ႇတိူဝ်ႇၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၶဝ်ၸၢင်ႈဢဝ်ၸုမ်းယိပ်းၵွင်ႈၵၢင်ႇၼႂ်းမိူင်းႁဝ်းၼၼ်ႉ ပဵၼ်ႁူဝ်ပၼ်ၶဝ်။ မိူဝ်ႈလဵဝ်ၼႆႉ ဢၼ်ယူႇၼမ်ၼႃႇၼႆႉ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးႁဝ်းၼႆႉ ယူႇၼမ်လိူဝ်ပိူၼ်ႈဢေႃႈၼႃႇ။ ႁဵတ်းသင်လႄႈဝႃႈၼၼ်လႃႇၼႆ ဢၼ်ၼၼ်ႉတႄႉ ႁဝ်းၶႃႈမီးၵူၼ်းမိူင်း တီႈယူႇၼႂ်းပိုၼ်ႉတီႈ တင်းၼမ်တင်းလၢႆ ၶဝ်ၵေႃႈႁူႉၵၼ်မူတ်းဢေႃႈၼႃႇ။ မိူင်းၵိုင်ၼႆႉ လၢႆးၶႃႈၼႆႉ မိူင်းၼွင်ၼႆႉ ၵေးသီးၼႆႉ လိမ်ႇလီတင်းၼမ်ႉလၼ်ႈၼႆႉၵေႃႈ လိမ်ႇလီတင်းၼမ်ႉလၼ်ႈၼႆႉၵေႃႈ လႅပ်ႈတေမီးထႅင်ႈဢၼ်ၼမ် ၸၢင်ႈပဵၼ်ၵႂႃႇလႆႈၶႃႈၼေႃႈ။ တၢင်းပွတ်းမိူင်းယႆၼႆႉ ပွတ်းသၢႆတၢင်းယၢၼ်းၼႆႉ ၶဝ်တေဢမ်ႇယူႇၼႂ်းဝဵင်းၶႃႈၼႃႇ။ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ၶဝ်တေယူႇဝၢၼ်ႈၼွၵ်ႈ၊ ယူႇဝၢၼ်ႈၼွၵ်ႈၵေႃႈ ဢမ်ႇၵႃး ၶဝ်တေယူႇၼွၵ်ႈဝၢၼ်ႈထႅင်ႈၼႃႇ။ ဢၼ်တီႈၶဝ်ယူႇၼၼ်ႉ ၶဝ်တေယူႇၼွၵ်ႈဝၢၼ်ႈ။ ၵမ်းၼႆႉ သိုၵ်းၼႆႉ ဢဝ်ႁူမ်ႇလူမ်ႈမၼ်းၶဝ်ၼႃႇ။ ပေႃးငိၼ်းၶၢဝ်ႇမၢၼ်ႈမႃးၼႆ ဢၼ်မၢၼ်ႈၶဝ်လဵင်ႉလႆႈ မၢၼ်ႈၵေႃႈတေမီးပၼ်ႁႃ၊ ပေႃးဢၼ်မၢၼ်ႈတီႈၸုမ်းတီႈၶဝ်ဢမ်ႇလဵင်ႉလႆႈၼႆ ၶဝ်တေၶၢႆႉပႅတ်ႈၵႅင်ႉၶေႃးသဵၼ်ႇတိူဝ်ႇတီႈၼႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ဢၼ်ၼၼ်ႉၼႆႉ မၢၼ်ႈၼႆႉ မၼ်းဢဝ်တၢင်းၽိတ်းၼႆႉ မႃးပူဝ်ႉပၼ်ႁဝ်း။ ၵူၺ်းၵႃႈ မၼ်းပႆႇတိုၵ်းႁဝ်း၊ မၼ်းဢဝ်တွၼ်ႈတႃႇဢဝ်ပဵၼ်တူဝ်ယိူဝ်ႇၼေႃႈ။ ပေႃးသူၸွႆႈႁဝ်း ပေႃးသူၽွမ်ႉႁဝ်း ႁဝ်းတေဢမ်ႇႁဵတ်းသင်တီႈၼႆႈ၊ ႁဝ်းတေဝႆႉမိူၼ်ႁူႉၵၼ်။ ပေႃးသူဢမ်ႇၸွႆႈႁဝ်း သူဢမ်ႇႁဵတ်းၸွမ်းႁဝ်း ဢၼ်ႁဝ်းၶႂ်ႈပဵၼ်ၼၼ်ႉ ႁဝ်းတေမႃးမၢင်ႇၵႅင်ႉၶေႃးသဵၼ်ႇတိူဝ်ႇၼႆႉ။ မၢင်ႇၵႅင်ႉၶေႃးသဵၼ်ႇတိူဝ်ႇၼႆႉ ၸိုဝ်ႈသဵင်သူၵေႃႈလူႉ မၢင်ႇပႃးသူဢႃႈ။ သိုၵ်းမၢၼ်ႈၼၼ်ႉ တေၸႂ်ႉလၢႆးၼႆႉၶႃႈၼႃႇ။ ဢၼ်ၼႆႉ တႃႇတေၽဵဝ်ႈတႆးၼႆႉ မၼ်းတေၸႂ်ႉလွၵ်းလၢႆးဢဝ်ၵႅင်ႉၶေႃးသဵၼ်ႇတိူဝ်ႇ မိူဝ်ႈလဵဝ်ၼႆႉ။ မၼ်းမိူၼ်ၸိူင်ႉဝႃႈ ပွႆႇႁဝ်းၽုၵ်ႇယႃႈ ၵမ်းလိုၼ်းမႃး ၵူၼ်းၽဵဝ်ႈယႃႈပဵၼ်မၼ်းၼႃႇ။ ပွႆႇႁဝ်းလဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇ ၵူၼ်းၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ ၵမ်းလိုၼ်းပဵၼ်မၼ်းၼႃႇ။ ၵူၺ်းၵႃႈ ႁဝ်းၽုၵ်ႇယႃႈၼႆၵေႃႈ ႁဝ်းလႆႈသၢင်ႈၶွၼ်ႇပၼ်မၼ်းယူႇလီဢႃႈ။ ၵူၺ်းၵႃႈ ပေႃးမီးၽေးမႃးၼႆ မၼ်းပၢၵ်ႈပႅတ်ႈယဝ်ႉ ပဵၼ်ၸုမ်းယိပ်းၵွင်ႈၵၢင်ႇ ၸုမ်းၼႆႉ ၵႃႉယႃႈၶၢႆယႃႈ ဢဝ်တၢင်းၽိတ်းဢွၵ်ႇထိုမ်ႈသႂ်ႇၸိူင်ႉၼႆ။ ဢၼ်ၼႆႉ လွၵ်းလၢႆးသိုၵ်းမၢၼ်ႈ ႁဵတ်းတေႃႇၵူႈၸၢဝ်းၶိူဝ်းၶႃႈၼေႃႈ။ ဢၼ်ၼၼ်ႉလႄႈ ႁဝ်းၶႃႈမႃးတူၺ်းမိူင်းဢၼ်တီႈလဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇၼႆႉ မိူဝ်ႈလဵဝ်ၼႆႉ ၶႂ်ႈယၢပ်ႇဢဝ်ၶႃႈၼႃႇ ၶႂ်ႈၶၢၼ်ၸႂ်ဝႆႉဢဝ်ၼႃႇ။ ႁဝ်းမႃးတူၺ်းမိူၼ်ၸိူင်ႉၼင်ႇ ၵမ်ႇပူးၶျႃး ဢၼ်မၼ်းလႆႈလႄႈ မၼ်းသုမ်းၼႆႉ မၼ်းၵိုင်ႇငၢမ်ႇၵၼ်သေၶႃႈၼႃႇ။ မႃးၺႃးပၢင်တိုၵ်းၵၼ်တင်းထႆးၼႆႉ 9 ဝၼ်း 10 ဝၼ်း မိူဝ်ႈၼႆႉဢဝ်ၶႃႈယူႇၼႆႉၼေႃႈ။ 10 ဝၼ်း မိူဝ်ႈၼႆႉဢဝ်ၶဝ်မၢင်ၵၼ်ၼႃႇ။ ယွၼ်ႉပိူဝ်ႈၶႃႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ပေႃးႁဝ်းမႃးတူၺ်းၼႆ ႁႂ်ႈတိုၵ်းသိုၵ်းမၢၼ်ႈၼႆၵေႃႈ ၶဝ်ဢမ်ႇၽွမ်ႉၵၼ်။ ပေႃးၵႂႃႇတိုၵ်းၼႆၵေႃႈ ၶဝ်တိုၼ်းပေႉ ပၼ်တၢင်းလိူတ်ႇမႆႈၵူၼ်းမိူင်းၵူၺ်း။ ပေႃးသိုၵ်းမၢၼ်ႈၵေႃႈ ၵႂႃႇတိုၵ်းသိုၵ်းမၢၼ်ႈၵေႃႈပေႉ၊ ပေႃးသိုၵ်းမၢၼ်ႈၵေႃႈဢုပ်ႇပိူင်ႇလႆႈ ၸုမ်းယိပ်းၵွင်ႈၵၢင်ႇၼၼ်ႉ မီးလၢႆၸုမ်းတေမႃးၵဝ်း။